ဢၼ်ၼႆႉၵေႃႈ ဝႆးတႄႉတႄႉၶႃႈၼေႃႈ။ လိူၼ် 8 ၵေႃႈ တေလပ်းယဝ်ႉၶႃႈ။ ဝၼ်းထီႉ 13 ၵေႃႈ လိူၼ် 8 လပ်းၼေႃႈ။ ဝၼ်းထီႉ 14 ၵေႃႈ လိူၼ် 9 မႂ်ႇယဝ်ႉၶႃႈ။ ၵူၺ်းၵႃႈ လိူၼ် 9 မႂ်ႇ 1 ၶမ်ႈ ယၢမ်းၼၼ်ႉ ဝၼ်းသုၵ်း သွၵ်ႉၵျႃႇၶႃႈၼေႃႈ၊ ပဵၼ်ဝၼ်းထုၼ်းၶႃႈ။ တွၼ်ႈတႃႇၵူၼ်းတီႈၵိူတ်ႇဝၼ်းသုၵ်း ဝၼ်းသွၵ်ႉၵျႃႇၵေႃႈ လီၸႂ်ၸွမ်းၶႃႈၼေႃႈ။ တွၼ်ႈတႃႇၵူၼ်းတီႈၵိူတ်ႇဝၼ်းသဝ် ၸၼေႇ လႄႈတင်း ၵူၼ်းတီႈၵိူတ်ႇဝၼ်းၽတ်း ဝၼ်းၵျႃႇသပတေးတႄႉ လူဝ်ႇလီၽၢင်ႉသတိၶႃႈၼေႃႈ ၼႂ်းလိူၼ်ၼႆႉၶႃႈ။ ပေႃးဝႃႈ ၼႂ်းလိူၼ် 9 ၼႆႉ တေမႅၼ်ႈသႂ်ႇလိူၼ်လႃႉတၢမ်ႇ ၶွင်ၵူၼ်းတီႈၵိူတ်ႇဝၼ်းၸၼေႇ လႄႈ ဝၼ်းၵျႃႇသပတေးၼႆႉၶႃႈ။ ၵႂႃႇတၢင်းလႂ်ပႆတၢင်းလႂ်ၵေႃႈ ႁႂ်ႈၽၢင်ႉၵၼ်ယႂ်ႇယႂ်ႇၼမ်ၼမ် ၼၼ်ႉၶႃႈၼႃႇၼေႃႈ။ ပေႃးယဝ်ႉၵေႃႈ ဝၼ်းသဝ် ၸၼေႇ လိူၼ်ၼႆႉၶႃႈၼႃႇ လိူၼ် 9 မႂ်ႇၼႆႉၶႃႈၼေႃႈ ၵေႃႈတေမႅၼ်ႈသႂ်ႇဝၼ်းပႅတ်ႈပႃး ၸိူင်ႉၼႆၶႃႈ။ ယဝ်ႉၵေႃႈ တႃႇၵူၼ်းတီႈဢၼ်ၵိူတ်ႇဝၼ်းပုတ်ႉထႁူးၶႃႈၼေႃႈ ၵေႃႈတေပဵၼ်ဝၼ်းထုၼ်းထႅင်ႈၶႃႈ ၼႂ်းလိူၼ်ၼႆႉၶႃႈၼေႃႈ။ ၵူၺ်းၵႃႈ ပၢတ်ႈၼႆႉတႄႉ ထုၼ်းတင်းဝၼ်းၶႃႈၼေႃႈ။ ထုၼ်းတဵမ်ဝၼ်းၼႆၶႃႈ။ တွၼ်ႈတႃႇၵူၼ်းတီႈၵိူတ်ႇဝၼ်းပုတ်ႉၶႃႈၼေႃႈ သင်ၸိူဝ်ႉဝႃႈ ၽႂ်တီႈၵိူတ်ႇဝၼ်းပုတ်ႉလႄႈဝၼ်းသုၵ်းၶႃႈၼေႃႈ ၼႂ်းလိူၼ်ၼႆႉ ပဵၼ်ဝၼ်းထုၼ်းတင်းသွင်လုဝၼ်း။ ၵူၺ်းၵႃႈ ထုၵ်ႇလီၽၢင်ႉၵေႃႈ ပေႃးဝႃႈႁဝ်းၶႃႈတေၶၢႆႉတီႈယူႇတၼ်းသဝ်းလႄႈ တေဢွၵ်ႇတႃႈဢွၵ်ႇတၢင်းၶႃႈၼေႃႈ ၶူဝ်ၼၵႃးဝၢႆႇၵႂႃႇၼႃႈတၢင်းႁွင်ႇၶႃႈၼေႃႈ။ ၵၢၼ်တီႈႁဝ်းၶႃႈဢွၵ်ႇၶၢဝ်းတၢင်းၼႆႉ ႁႂ်ႈငိူင်ႉဝႄႈ ၵၢၼ်တီႈႁဝ်းၶႃႈလုၵ်ႉတၢင်းႁွင်ႇသေ မႃးတၢင်းၸၢၼ်း ၸိူင်ႉၼႆၶႃႈ။ ၵွပ်ႈၼၼ်လႄႈ မၼ်းလႆႈၶဝ်ႈၼႂ်းသူပ်းမၼ်းၼၼ်ႉၶႃႈၼေႃႈ။ ႁဝ်းထုၵ်ႇလီငိူင်ႉဝႄႈၸိူင်ႉလႂ်ၼႆ ႁဝ်းၶႃႈထုၵ်ႇလီဢွၵ်ႇၶၢဝ်းတၢင်းႁိုဝ်ၼၼ်ႉၵေႃႈ တေၶၢႆႉတီႈယူႇတၼ်းသဝ်းႁိုဝ်ၼႆႉ ပေႃးဝႃႈဢဝ်ၼႂ်းၵျၢမ်းၵဝ်ႇမွၼ်ႇဝႃႈၶႃႈၼေႃႈ ႁႂ်ႈၵႂႃႇလတ်းတၢင်းတွင်ႉမၼ်း ၸိူင်ႉၼႆၶႃႈ။ လတ်းတၢင်းတွင်ႉမၼ်း ပေႃးဝႃႈဝၢႆႇၵႂႃႇတၢင်းႁွင်ႇ ႁဝ်းၵေႃႈလုၵ်ႉတၢင်းဢွၵ်ႇၵႂႃႇတၢင်းတူၵ်း လုၵ်ႉတၢင်းတူၵ်းၵႂႃႇတၢင်းဢွၵ်ႇ ၸိူင်ႉၼႆၶႃႈ။ ပေႃးဝႃႈလုၵ်ႉတၢင်းၸၢၼ်းၵႂႃႇတၢင်းႁွင်ႇလူး ၸွင်ႇလီၼႆ ပေႃးဝႃႈလုၵ်ႉတၢင်းၸၢၼ်းၵႂႃႇတၢင်းႁွင်ႇ ၵႂၢမ်းၽိင်ႈထုင်းမီးဝႆႉဝႃႈ တေႃႇၵဵတ်ႈ ၵၢၼ်တီႈတေႃႇၵဵတ်ႈၵေႃႈ ၸၢင်ႈလႆႈထူပ်းၺႃးဢုပသၵ်ႉပၼ်ႁႃ ပျႃႉသၼႃႇ လၢႆလၢႆၸိူဝ်ႉလၢႆလၢႆလွင်ႈၼၼ်ႉၶႃႈၼေႃႈ။ ပေႃးႁႂ်ႈလီတႄႉၵေႃႈ ထုၵ်ႇလီငိူင်ႉဝႄႈၼႆၶႃႈ။ ပေႃးဝႃႈမၼ်းပေႃးၶႂ်ႈလီ မၼ်းပေႃးၶႂ်ႈၶိုၵ်ႉၶႅမ်ႉၼၼ်ႉၶႃႈၼေႃႈ။ ဢၼ်ပဵၼ်ဝၼ်းၽီၵိၼ်တႄႉၵေႃႈ ၶႃႈႁဝ်းတေလၢတ်ႈပၼ် တွၼ်ႈတႃႇၼႂ်းလုဝၼ်းသုၵ်းဝႆႉၶႃႈၼေႃႈ။ ဝၼ်းသုၵ်းၼႆႉ ပဵၼ်ဝၼ်းၽီၵိၼ်ၽီၶႃႈ။ ဢၼ်လႄႈပဵၼ်ဝၼ်းပုတ်ႉထႁူးသမ်ႉ ဝၼ်းၽီၵိၼ်မူၶႃႈၼေႃႈ။ တီႈလိူဝ်သေၼၼ်ႉ ပီႈၼွင်ႉၶဝ် ၶိုၼ်းတူၺ်းၶိုၼ်း ၼႂ်းပႅၵ်ႉၵတိင်ႇၵေႃႈလႆႈၶႃႈၼေႃႈ။ ဢမ်ႇၼၼ်ၵေႃႈ ၶဝ်ႈတူၺ်းတီႈၼႂ်း ၶႃႈႁဝ်းသပ်းလႅင်းဝႆႉ ပဵၼ်ၼႂ်းၶလိပ်ႉဝီႇတီႇဢူဝ်ႇၶႃႈၼေႃႈ။ လိူၼ်မႂ်ႇလိူၼ်လွင်ႈ ယၢမ်းမႅၼ်ႈဝၼ်းၽီၵိၼ်သင် လႆႈတၢင်ႇဝႆႉတင်းမူတ်းယဝ်ႉၶႃႈ။ ပေႃးယဝ်ႉၵေႃႈ တႃႇပီႈၼွင်ႉၶဝ် တီႈၶႂ်ႈၵမ်ႉထွၵ်ႈ ၵၢမ်ႇၸတႃႇ ၵဵဝ်ႇၸတႃႇ ပိုတ်ႇၸူႈပိုတ်ႇလၢပ်ႈၶႃႈၼေႃႈ၊ တဵၼ်းၵဵဝ်ႇတဵၼ်းလၢပ်ႈ တဵၼ်း 7 ဝၼ်းၶႃႈၼေႃႈ မီးၽွမ်ႉသူင်ႇၶႃႈ။ ဢၼ်ၼႆႉတေပဵၼ်တဵၼ်းၶီႈၽိုင်ႈၸႅတ်ႈၶႃႈၼႃႇ။ ယဝ်ႉၵေႃႈ ပေႃးႁႂ်ႈလီတႄႉတႄႉၼႆၼႆ ၵူၼ်းတီႈဢၼ်လႆႈထုၵ်ႇလီတႆႈတီႈသုတ်းၶႃႈၼေႃႈ ၵူၼ်းတီႈၵိူတ်ႇဝၼ်းပုတ်ႉထႁူးလႄႈ ၵူၼ်းၵိူတ်ႇဝၼ်းသုၵ်း သွၵ်ႉၵျႃႇၶႃႈ။ ပေႃးဝႃႈမၼ်းပဵၼ်ဝၼ်းထုၼ်းၶွင်လုၵ်ႈဝၼ်းၸဝ်ႈၵဝ်ႇၶႃႈၼေႃႈ။ တီႈလိူဝ်ၸိူဝ်းၼၼ်ႉ ၼူၼ်းၸွင်ႇတႆႈလႆႈ၊ တီႈလိူဝ်ၸိူဝ်းၼၼ်ႉၵေႃႈ တႆႈလႆႈယူႇၼႆၶႃႈၼႃႇ၊ တႆႈၸွမ်းလုၵ်ႈဝၼ်းၵိူတ်ႇၶွင်ႁဝ်းၶႃႈၼေႃႈ။ ၵူၺ်းၵႃႈဝႃႈ ပေႃးပဵၼ်ၵူၼ်းတီႈၵိူတ်ႇဝၼ်းသဝ် သၼေႇ လႄႈတင်း ၵူၼ်းတီႈၵိူတ်ႇဝၼ်းၽတ်း ၵျႃႇသပတေးတႄႉၵေႃႈ တႆႈပဵၼ်ဝၼ်းထွၵ်ႈႁိုဝ် ၼၼ်ႉၵေႃႈ တႆႈပႅတ်ႈဝႃႈၸိူင်ႉၼႆၶႃႈၼေႃႈ။ ၵူၺ်းၵႃႈ ဢၼ်ၼႄႉၼမ်းတႄႉတႄႉၵေႃႈ ဝၼ်းသုၵ်းလႄႈ ဝၼ်းပုတ်ႉထႁူးၶႃႈ။ တဵၼ်းၵဵဝ်ႇၼႆႉ တေပဵၼ်တဵၼ်းၸွမ်းလုၵ်ႈဝၼ်းၽႂ်လုၵ်ႈဝၼ်းမၼ်း မီးၶၢဝ်းယၢမ်းတႆႈ တွၼ်ႈတႃႇၵေႃႉလႂ်ၵေႃႉၼၼ်ႉၶႃႈၼႃႇ။ ၼိုင်ႈၵူႈၼႆႉ တေပဵၼ်တႃႇၼိုင်ႈၵေႃႉ ၸိူင်ႉၼႆၶႃႈၼႃႇ။ မီးတင်း 7 ဝၼ်း တဵၼ်းၶီႈၽိုင်ႈၸႅတ်ႈၶႃႈ။